မႂ်ႇသုင်ၶႃႈ လုၵ်ႉတီႈၶွင်ၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈသိုပ်ႇမႃးလူထႅင်ႈ လိၵ်ႈဢၼ် ပႃႇတီႇမႂ်ႇသုင်ၸိုင်ႈတႆး ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 21 လိူၼ်မေႇ မိူဝ်ႈဝႃး ဝၼ်းၶွပ်ႈၶူပ်ႇ ၵၢၼ်လုၵ်ႉၽိုၼ်ႉတႆး 68 ပီတဵမ်ၼႆၶႃႈၼေႃႈ။ လႆႈဝႃႈပဵၼ်တွၼ်ႈသွင်ၼႆၶႃႈၼႃႇ။ ယွၼ်ႉပိူဝ်ႈမၼ်းယၢဝ်းၼႃႇ လႄႈမၼ်းတေဢမ်ႇယဝ်ႉလႆႈ ဝၼ်းလဵဝ်သွင်ဝၼ်းၵေႃႈ ဢမ်ႇယဝ်ႉၼႆၶႃႈၼေႃႈ။ ႁွမ်တူၺ်းၶႃႈ။ လွင်ႈတၢင်း ႁဵတ်းၸိူင်ႉႁိုဝ်ပဵၼ်မႃးပွတ်ႈႁႅၼ်း ပုၵ်းတင်ႈပႃႇတီႇမႂ်ႇသုင်ၸိုင်ႈတႆး SSPP လႃႇၼႆၸိုင် တႃႇတေပွတ်ႈႁႅၼ်းပုၵ်းတင်ႈပႃႇတီႇပၢႆးမိူင်းဢၼ်ၼိုင်ႈၼႆႉ တေႁဵတ်းပၢင်ၵုမ်လူင် ၼႂ်းထိူၼ်ႇတီႈၼိုင်ႈ ၼႂ်းဢိူင်ႇမိူင်းတုင် မိူဝ်ႈပီ 1971 လိူၼ်မေႇ မိူဝ်ႈတႄႇႁဵတ်းပၢင်ၵုမ်ၼၼ်ႉ ၵွပ်ႈၵူၼ်းသိုၵ်းၵေႃႉၼိုင်ႈ လၵ်ႉပၢႆႈၵႂႃႇၸူးၽူႈၶဵၼ် PKC သေ ၽူႈၶိုၼ်ႈႁွတ်ႈပၢင်ၵုမ်တင်းသဵင်ႈ လႆႈပၢႆႈဢွၵ်ႇၼႂ်းပိုၼ်ႉတီႈမိူင်းတုင်သေ လူင်းမိူဝ်းတၢင်းမိူင်းၶုၼ် ပူၼ်ႉၵႂႃႇတၢင်းဝၢၼ်ႈၸိင်းမိူင်းၼွင် ႁဵတ်းပၢင်ၵုမ်ၸွမ်းတၢင်းၽွင်ႈ ယဝ်ႉၵေႃႈၶိုၼ်းပၼ်ႇမႃးတၢင်းဝၢၼ်ႈႁႆးသေ ထႅဝ်ဝၢၼ်ႈပဵင်းၶုမ်ပၢင်ယဝ်ႉ ၸင်ႇသိုပ်ႇႁဵတ်းပၢင်ၵုမ်ၵႂႃႇ ဝႃႈၼႆၶႃႈ။ ၵွပ်ႈငဝ်းလၢႆးၽူႈၶဵၼ်သုၵ်ႉၵဝ်းလႄႈ ပၢင်ၵုမ်လူင်ၼႆႉ ႁိုင် 3 လိူၼ်ပၢႆသေ ၸင်ႇယဝ်ႉတူဝ်ႈ။ မိူဝ်ႈပီ 1971 လိူၼ်ဢေႃးၵၢတ်ႉ 16 ဝၼ်းၼၼ်ႉ ၽူႈဢွၼ်ႁူဝ်ၼႂ်းတပ်ႉသိုၵ်းၸိုင်ႈတႆး SSA တင်းသဵင်ႈ ၸင်ႇတုမ်ၵေႃႇဢုပ်ႇဢူဝ်းၵၼ် ပွတ်ႈႁႅၼ်းပုၵ်းတင်ႈမႃး ပႃႇတီႇမႂ်ႇသုင်ၸိုင်ႈတႆး Shan State Progress Party SSPP တီႈဝၢၼ်ႈပဵင်း ဢိူင်ႇၶုမ်ပၢင် ၸႄႈတွၼ်ႈလိၼ် ၵေးသီး မၢၼ်ႈၸၢမ်မႃးယူႇယဝ်ႉ။ သဵၼ်ႈမၢႆၵွပ်ႇတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်တႅပ်းတတ်းမၵ်းမၼ်ႈ တီႈပၢင်ၵုမ်လူင် ၶွၼ်ႇၵရႅတ်ႉ ပွၵ်ႈတီႈၼိုင်ႈၼႆႉ ၵေႃႇမတီႇငဝ်ႈငုၼ်းမီး 21 ၵေႃႉ၊ ၵႅမ်ၵေႃႇမတီႇငဝ်ႈငုၼ်းမီး ႁူၵ်းၵေႃႉသေ ၸဝ်ႈၶုၼ်ၵျႃႇၼု ၸဝ်ႈသႅင်သိုၵ်း ၼႃႇၶႃႈၼႃႇ ပဵၼ်ႁူဝ်ပဝ်ႈ၊ ၸဝ်ႈပိုၼ်းတႆး ပဵၼ်ၵႅမ်ႁူဝ်ပဝ်ႈၼိုင်ႈ၊ ၸဝ်ႈသိူဝ်ၶၼ်ႇ ပဵၼ်ၵႅမ်ႁူဝ်ပဝ်ႈသွင်၊ ၸဝ်ႈသိူဝ်ဝၢႆႇ ပဵၼ်ၽူႈၸတ်းၵၢၼ် ၵူႈလွင်ႈလွင်ႈမႃးယူႇယဝ်ႉ။ ပီ 1972 ၼႂ်းလိူၼ်ၸၼ်ႇဝႃႇရီႇ တီႈပၢင်ၵုမ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ႁဵတ်းတီႈမိူင်းၸၢင်ၼၼ်ႉ ၸဝ်ႈသိုၵ်းၼေႃႇမိူင်းလူင် လႄႈ ၸဝ်ႈႁၢၼ်ဢွင်ႇၶမ်း ဢွၼ်ႁူဝ်တပ်ႉပႅတ်ႇၵၢင်ႉ ဢၼ်ပႃးၵွင်ႈလႄႈ ၵူၼ်း 20 ပၢႆ ၶဝ်ႈႁူမ်ႈႁွမ်း ပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ လႆႈမၵ်းမၼ်ႈ ၸဝ်ႈသိုၵ်းၼေႃႇမိူင်းလူင် တင်း ၸဝ်ႈႁၢၼ်ဢွင်ႇၶမ်း ပဵၼ်ၽူႈၶဝ်ႈပႃးၼႂ်းၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP တင်းသွင်ၸဝ်ႈယူႇယဝ်ႉ ဝႃႈၼႆၶႃႈ။ ထိုင်မႃးပီ 1973 လိူၼ်မၢတ်ႉၶျ် 5 ဝၼ်းၼၼ်ႉ ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး လႆႈၸႂ်တႅပ်းတတ်းတႃႇလူတ်းႁႂ်ႈ ၸႂ်ႉၶေႃႈၵႂၢမ်းၽိတ်းဝႆႉၶႃႈ တႄႉဢမ်ႇႁူႉၼႃႇ ၵူၺ်းၵႃႈ ၶႃႈဢဝ်ဢၢၼ်ႇၵႂႃႇၸွမ်းၶဝ်တႅမ်ႈၼႃႇၶႃႈၼေႃႈ။ ၸဝ်ႈၼၢင်းႁိူၼ်းၶမ်း ၵိုတ်းလိုဝ်ႈၸၼ်ႉၵၢၼ်ၽူႈၼမ်းၸိုင်ႈ ပႃႇတီႇမႂ်ႇသုင်ၸိုင်ႈတႆးမႃးယူႇယဝ်ႉ ဝႃႈၼႆၶႃႈ။ 1973 လိူၼ်မေႇၼၼ်ႉ ၸုမ်းၵူဝ်းၵၢင်ႉ ဢၼ်လူဝ်ႇၶျိင်းႁၢၼ်ႇ ဢွၼ်ႁူဝ်ႁွတ်ႈၽႅဝ်မႃးၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးသေ မႃးဢုပ်ႇဢူဝ်းလႆႈၸႂ်လူင်းလၢႆးမိုဝ်း တႃႇႁူမ်ႈႁွမ်းၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး တီႈမၢၼ်ႈၼွင် တွၼ်ႈလိၼ်သီႇပေႃႉယူႇယဝ်ႉ။ ၸုမ်းဢၼ်လေႃႇၶျိင်းႁၢၼ်ႇ တင်းၸဝ်ႈသိူဝ်ထႅၼ်ႈ ဢွၼ်ႁူဝ်ၼၼ်ႉ လုၵ်ႉတီႈမၢၼ်ႈၼွင် တွၼ်ႈလိၼ်မိူင်းတုင် သီႇပေႃႉသေ ပီ 1973 လိူၼ်မေႇ 25 ဝၼ်း ဢွၵ်ႇတၢင်းၽႅဝ်ထိုင်လွႆမေႃႇလွႆၸေး တီႈမၢၼ်ႈပလွင်လႄႈ လႆႈသူၼ်းတုမ်ဢဝ် ၸုမ်းၵႃႇၵွႆႇယေးဝဵင်းငိုၼ်း ဢၼ်ၸဝ်ႈမႁႃႇသၢင်းဢွၼ်ႁူဝ်၊ ၸုမ်းမၢင်းသႅင်ပၢင်ၽၢၵ်ႇ ဢၼ်ၸဝ်ႈပူႇလၢႆးဢူးဢွၼ်ႁူဝ်၊ ၸုမ်းလူင်တူၺ် ဢၼ်ၸဝ်ႈဢၢႆႈသႅဝ်းသိူဝ်ဢွၼ်ႁူဝ်၊ ၸုမ်းလွႆပႅၵ်ႇ ဢၼ်ၸဝ်ႈပူႇလွၼ်ႉမိူင်းဢွၼ်ႁူဝ် ၸိူဝ်းၼႆႉ တႃႇၶဝ်ႈထိူၼ်ႇႁူမ်ႈႁွမ်းၵၼ် ႁႂ်ႈပဵၼ်မႃးဢဵၼ်ႁႅင်းလူင် ၵၢၼ်လုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၵွၼ်ႈၼိုင်ႈၵွၼ်ႈလဵဝ်ၼၼ်ႉ ၸင်ႇလႆႈၸႂ်တူၵ်းလူင်း ၽွမ်ႉလႆႈၸႂ်ၵၼ်မႃးယူႇယဝ်ႉၼႆၶႃႈ။ ပေႃးပီႈၼွင်ႉၶဝ်ၾၢင်ႉႁႂ်ႈထွမ်ႇတူၺ်းၼႆ တေမိူဝ်ႈတႄႇတင်ႈႁွတ်ႈပႃႇတီႇမႂ်ႇသုင်ၸိုင်ႈတႆးမႃး သမ်ႉပေႃးမီးလၢႆၸၢဝ်းၶိူဝ်းၶဝ်ႈႁူမ်ႈယူႇယဝ်ႉၼႆၶႃႈၼႃႇ။ တင်ႈတႄႇပီ 1973 ၽၢႆႇပႃႇတီႇမႂ်ႇသုင်ၸိုင်ႈတႆး လႆႈၵပ်းသိုပ်ႇတိတ်းတေႃႇလႄႈ ၽၢႆႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၵေႃႈ ယိုၼ်ႈတွၼ်ႈၵွင်ႈၵၢင်ႇၶိူင်ႈသိုၵ်းတင်းၼမ် တႃႇလၢႆလၢႆတပ်ႉၵွင်မႃး။ ဢိင်ၼိူဝ်လွင်ႈၼႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၵိူတ်ႇဢွၵ်ႇမႃးပဵၼ်ပၼ်ႁႃယႂ်ႇလူင်လၢင်ဢၼ်ၼိုင်ႈယဝ်ႉ။ မီးမႃးတၢင်းႁၼ်ထိုင်သွင်သဵၼ်ႈတၢင်းဢၼ်ဢမ်ႇမိူၼ်ၵၼ်။ ပၢင်ၵုမ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ပွၵ်ႈၵမ်း 18 ၼႆႉ မီးၶေႃႈတႅပ်းတတ်းႁူဝ်ႁုပ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ လုၵ်ႉဢဝ်တီႈသဵၼ်ႈတၢင်းၵၢၼ်လုၵ်ႉၽိုၼ်ႉတီႇမူဝ်ႇၶရေႇသီႇၸိူဝ်ႉၸၢတ်ႈသေ တေလႅၵ်ႈလၢႆႈယိပ်းတိုဝ်းသဵၼ်ႈတၢင်းၵၢၼ်လုၵ်ႉၽိုၼ်ႉတီႇမူဝ်ႇၶရေႇသီႇၵူၼ်းမိူင်းၵႂႃႇမိူဝ်းၼႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ႁႂ်ႈၸဝ်ႈသႅင်သိုၵ်းၶဝ် သိုပ်ႇယိပ်းတိုဝ်းသဵၼ်ႈတၢင်းတီႇမူဝ်ႇၶရေႇသီႇၸိူဝ်ႉၸၢတ်ႈသေ ဢဝ်တီႈယူႇဝႆႉၸူဝ်ႈၶၢဝ်းၼႆယဝ်ႉ။ မိူဝ်ႈပီ 1975 ၼႂ်းလိူၼ်မၢတ်ႉၶျ်ၼၼ်ႉ ၸုမ်းတင်ႈတူဝ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢၼ်ၸဝ်ႈဢုင်းပွင်ႇ ပဵၼ်ၸဝ်ႈသိူဝ်ၶၼ်ႇၶႃႈၼႃႇ ၶဝ်ၸဝ်ႈမီးသွင်ၸိုဝ်ႈၼေႃႈ ဢွၼ်ႁူဝ် ဢဵၼ်ႁႅင်း 700 ပၢႆ ၶိုၼ်ႈၵႂႃႇတၢင်းပၢင်သၢင်း တႃႇဢုပ်ႇဢူဝ်းၵပ်းသၢၼ်ၵၼ်တင်းငဝ်ႈငုၼ်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈယူႇယဝ်ႉ။ ယွၼ်းၼွမ်းၶႃႈၼႃႈ ႁိမ်းႁွင်ႈၶႃႈ ပိူၼ်ႈမႄးႁိူၼ်းပႆႇယဝ်ႉ ဢီႈပွၵ်ႈ ပီ 1975 ၼႂ်းလိူၼ်ၸုၼ်ႇ ဝူင်ႈထီႉသွင်ၼၼ်ႉ ၸဝ်ႈသႅင်သိုၵ်း ၸဝ်ႈဢုမ်ႈမိူင်း ၸဝ်ႈၸၢမ်ႇလဵၵ်းၶဝ် ဢွၼ်ႁဵတ်းပၢင်ၵုမ် ပိုၼ်ၽၢဝ်ႇ သူၼ်းတုမ်ၵူၼ်းမိူင်းသေ ၶွၼ်ႈတုမ်ဢဝ်ဢဵၼ်ႁႅင်းသိုၵ်း 400 ပၢႆ ဢၼ်ၶဝ်ႈပႃးၽၢႆႇဢုပ်ႉပိူင်ႇ ၽွင်းငမ်းၵမ်ႈၼမ် လူင်းၸူးတၢင်းလႅၼ်လိၼ်ထႆးယူႇယဝ်ႉ။ ဝၢႆးသေထိုင်လႅၼ်လိၼ်ထႆးၼၼ်ႉ တေလႆႈဝႃႈ လုၵ်ႈတပ်ႉၸိူဝ်းပႃးၵႂႃႇၸွမ်း လႆႈဢွၼ်ၵၼ် ပၢႆႈၶိုၼ်းၽႅဝ်ထိုင်ၼႃႈလိၼ်သိုၵ်း ပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းပႃႈၼမ်မႃးယူႇယဝ်ႉ။ ဢိင်ၼိူဝ်ၼမ်ႉၸႂ် 75 သေ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ၸင်ႇၸွႆႈထႅမ် ပႃႇတီႇမႂ်ႇသုင်ၸိုင်ႈတႆးမႃး ၵွင်ႈ 2000 လဝ်း ဢိၵ်ႇပႃးမၢၵ်ႇမိုဝ်းၸိုၼ်းယၢမ်း ၸဵမ်တင်းၶူဝ်းသိုၵ်း တဵမ်ထူၼ်ႈမႃးယူႇယဝ်ႉ။ ပီ 1976 လိူၼ်ၸၼ်ႇဝႃႇရီႇၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸတ်းဢဝ်တပ်ႉၵွင်မၢႆ 11 ဢၼ်ၸဝ်ႈၼေႃႇထုၼ်းဢုၼ်း ဢွၼ်ႁူဝ် ၸွမ်းသူင်ႇၶၢဝ်းတၢင်းၸုမ်း ယလလဖ တေႃႇပေႃးပူၼ်ႉၼမ်ႉၶူင်းလီငၢမ်း။ ပေႃးၶၢမ်ႈၶူင်းယဝ်ႉ ၸုမ်းယလလဖၶဝ် ဢဝ်ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ၵိုၵ်းပႃးဝႆႉၸုမ်းၶဝ် ၵွင်ႈ 120 လဝ်း လႄႈ ၶိူင်ႈသိုၵ်းၵမ်ႉထႅမ် ဢၢပ်ႈပၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ႁႂ်ႈပဵၼ်ဢဵၼ်ႁႅင်းလူင် ၵၢၼ်လုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆးၼႆယူႇယဝ်ႉ။ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ၸုမ်းယလလဖၶဝ် ၵမ်ႉထႅမ်ပၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၸဝ်ႈၼေႃႇထုၼ်း ဢွၼ်ႁူဝ်တပ်ႉၵွင် 11 ႁပ်ႉတေႃႉဢဝ်မႃး ပႆႇတၼ်းလႆႈဢၢပ်ႈထိုင်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး။ မိူဝ်ႈတိုၵ်ႉဢဝ်ၶၢမ်ႈၼမ်ႉပၢင်တီႈၼွင်ယၢင်းၼၼ်ႉ လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၶမယ 104 သေ ဢမ်ႇဢဝ်ပူၼ်ႉတပ်ႉသိုၵ်းမၢၼ်ႈလႆႈလႄႈ ၸမ်တေဢဝ်သုမ်းပၼ်တပ်ႉသိုၵ်းမၢၼ်ႈၶဝ်ပႅတ်ႈယူႇယဝ်ႉ။ ၽွင်းၼၼ်ႉ ၸဝ်ႈသိူဝ်ၼုမ်ႇ ၸတ်းဢဝ်ႁူဝ်သိုၵ်းလူင်ပၢင်ႇၾႃႉ မိူဝ်ႈလဵဝ်ပဵၼ်ၸွမ်သိုၵ်းလူင်ပၢင်ႇၾႃႉၼႆၶႃႈၼေႃႈ၊ ႁူဝ်ပဝ်ႈလူင် SSPP/SSA လႄႈ ႁူဝ်သိုၵ်းလူင်ၸၢမ်ႇသိုၵ်း ၸိူဝ်းပဵၼ်ၽူႈၵွၼ်းမူႇၼႂ်းတပ်ႉပုမ်လူမ်ႈမၼ်းၸဝ်ႈ ႁႂ်ႈထႅမ်ဢဵၼ်ႁႅင်းသိုၵ်းယိုဝ်းတိုၵ်း ၽွၵ်ႈၶၢင်ႈတၢင်းလင် ၸိုဝ်ႈၸႂ်ႈမႃးလႄႈ တပ်ႉပုမ်လူမ်ႈၸဝ်ႈသိူဝ်ၼုမ်ႇ ဢၼ်ပဵၼ်ႁူဝ်သိုၵ်းလူင်ပၢင်ႇၾႃႉ တင်းႁူဝ်သိုၵ်းလူင်ၸၢမ်ႇသိုၵ်းဢွၼ်ႁူဝ်ၼႆႉ ၶိုၼ်းတိုၵ်းသိမ်းဢဝ်လႄႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ယလလဖၶဝ်ၵမ်ႉထႅမ်မႃး မွပ်ႈဢၢပ်ႈပၼ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉသေဢမ်ႇၵႃး ပၢႆတိုၵ်းသိမ်းပုပ်ႈဢဝ်လႆႈပႃးၵွင်ႈၵၢင်ႇၶူဝ်းလဵင်းသိုၵ်း တီႈတပ်ႉသိုၵ်းမၢၼ်ႈ ၶမယ 104 ဢၼ်ပူဝ်ႇမူးဝိၼ်းၸီႇဢွၼ်ႁူဝ်ၼၼ်ႉ ထႅင်ႈတင်းၼမ်ယူႇယဝ်ႉ။ ပီ 1977 လႄႈ ယွၼ်ႉၵွပ်ႈပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ယွၼ်းဢွၼ်ႁူဝ် ဢၸုၼ်ႇမႄႉၼႆမႃးလႄႈ ဢၸုၼ်ႇမႄႉ ဢၼ်ဝႃႈၼႆႉ ပွင်ႇဝႃႈၼႆႉ ႁဝ်းတိုၼ်းတေဢမ်ႇလႆႈမီးပၢၵ်ႇမီးသဵင် ဢမ်ႇမီးၶေႃႈထဵင်ၶေႃႈသင် တိုၼ်းတေလႆႈႁဵတ်းၸွမ်းၶဝ်ၼၼ်ႉၶႃႈၼႃႇ။ ၸဝ်ႈသိုၵ်းၸၢမ်ႇမိူင်း ဢွၼ်ႁူဝ်ဢဝ်ၵၢင်ၸႂ်ၼႂ်းတပ်ႉသိုၵ်းၸိုင်ႈတႆး SSA တင်းသဵင်ႈသေ သၢၼ်ၶတ်းမႃးလႄႈ လွင်ႈၵပ်းသိုပ်ႇတိတ်းတေႃႇၵႄႈၵၢင် ပႃႇတီႇမႂ်ႇသုင်ၸိုင်ႈတႆး လႄႈတင်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈၵေႃႈ လႆႈၵိုတ်းမႃးၸူဝ်ႈၶၢဝ်းယူႇယဝ်ႉၼႆၶႃႈ။ ယူႇလၢႆလၢႆ ပေႃးယွၼ်ႉပိူဝ်ႈမီးလွင်ႈၵပ်းသိုပ်ႇၵၼ် ၸွႆႈထႅမ်ၵွင်ႈၵၢင်ႇဝႆႉလႄႈ ၶႂ်ႈမႃးမီးဢမ်းၼၢတ်ႈၼိူဝ်ၸုမ်းသိုၵ်းတႆးၼၼ်ႉၶႃႈၼႃႇ။ ၼၼ်ႉၵေႃႈပဵၼ်လွင်ႈတၢင်းဢၼ်ၼိုင်ႈ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈသိုၵ်းၸၢမ်ႇမိူင်း လႄႈ ၸဝ်ႈသိူဝ်ထႅၼ်ႈ လႆႈမီးၶေႃႈသဵင်ၵၢင်ၸႂ်ပႅၵ်ႇပိူင်ႈၵၼ်ႁႅင်းၼႃႇလႄႈ ၸဝ်ႈသိူဝ်ထႅၼ်ႈ လႆႈၵႂႃႇယူႇတီႈပၢင်သၢင်း၊ ၸဝ်ႈသိုၵ်းၸၢမ်ႇမိူင်းၵေႃႈ လူင်းၵႂႃႇတၢင်းပွတ်းၸၢၼ်းလႅၼ်လိၼ်ထႆးယူႇယဝ်ႉ။ တႄႇဢဝ်ၼႂ်းပီ 1978 မႃး ငဝ်းလၢႆးပႃႇတီႇမႂ်ႇသုင်ၸိုင်ႈတႆးၼႆႉ လႆႈဝႃႈထူပ်းၺႃးလွင်ႈလူႉယႂ်ႇသုမ်းလူင် လႆႈမီးလွင်ႈတၢင်းတိူဝ်ႉသၢင်ႈသုမ်းႁၢႆႉမႃးယႂ်ႇလူင် တႄႉတႄႉဝႃႈဝႃႈယူႇယဝ်ႉ။ ၼိုင်ႈ မိူဝ်ႈပီ 1978 လိူၼ်ဢေႃးၵၢတ်ႉ 16 ဝၼ်းၼၼ်ႉ တႃႇၵေႃႇသၢင်ႈလွင်ႈၽွမ်ႉႁူမ်ႈၵၢၼ်လုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆးပတ်းပိုၼ်ႉ ၼႆသေ မိူဝ်ႈၸဝ်ႈသိုၵ်းၸၢမ်ႇမိူင်း သူၼ်းတုမ်ဢုပ်ႇဢူဝ်းတပ်ႉသိုၵ်းၸိုင်ႈတႆးႁူမ်ႈပွင် SUA တင်းႁိၼ်တႅၵ်ႇလႅၼ်လိၼ်ၸိုင်ႈထႆးယူႇၼၼ်ႉ လႆႈထုၵ်ႇၸတ်းၽႅၼ်ၶႃႈႁႅမ်လႄႈ ၸဝ်ႈသိုၵ်းၸၢမ်ႇမိူင်း တင်းၸဝ်ႈသိုၵ်းပၢၼ်းဢွင်ႇ ဢိၵ်ႇပႃးလုၵ်ႈၼွင်ႉၵူၼ်းၸွမ်းၸဝ်ႈမၢဝ်းၶဵဝ် လႆႈတူၵ်းသုမ်းလပ်းႁၢႆလၢႆၵႂႃႇယူႇယဝ်ႉၼႆၶႃႈ။ ပီ 1978 လိူၼ်တီႇသႅမ်ႇပႃႇ 5 ဝၼ်းၼၼ်ႉ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP တပ်ႉလူင်ပွင်ၸိုင်ႈသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် တီႈဝၢၼ်ႈၼႃးၽုၺ်း ဢိူင်ႇသွင်ၵႄး တွၼ်ႈလိၼ်သီႇပေႃႉသေ ၸဝ်ႈသိူဝ်ၶၼ်ႇ ဢမ်ႇၼၼ် ဢၼ်ႁွင်ႉဝႃႈ ၸဝ်ႈဢုင်းပွင်ႇ ၵႅမ်ႁူဝ်ပဝ်ႈသွင် ပႃႇတီႇမႂ်ႇသုင်ၸိုင်ႈတႆး လႆႈတူၵ်းလူႉသုမ်း လူႇၼိူတ်ႉလိူတ်ႈ သၢႆၸႂ်ၶၢပ်ႈတူဝ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၼႂ်းတီႈၼႃႈသိုၵ်းယူႇယဝ်ႉၼႆၶႃႈ။ ၶၢဝ်းယၢမ်းၵေႃႈ တေတဵမ်ထႅင်ႈယဝ်ႉ။ ဢၼ်ၼႆႉဝႆႉဝႃႈပဵၼ်တွၼ်ႈသွင်ၼႆၶႃႈၼႃႇ။ ပႃႇတီႇမႂ်ႇသုင် ႁဵတ်းၸိူင်ႉႁိုဝ်ပဵၼ်မႃး လႄႈ လႆႈထူပ်းလွင်ႈတႃႇသဵင်ႈၸိူင်ႉၼင်ႇႁိုဝ် လွင်ႈယၢပ်ႇၽိုတ်ႇၸိူင်ႉႁိုဝ် လႄႈ လူႉသုမ်းၵႂႃႇၸိူင်ႉႁိုဝ်ၼႆ ဝႆႉပဵၼ်တီႈၼႆႈၶႃႈၼေႃႈ။ တွၼ်ႈသၢမ်မႃး ၶႃႈၵွႆႈတၢင်ႇပၼ်ထႅင်ႈ မိူဝ်ႈၽုၵ်ႈမႃးၼႆၶႃႈၼေႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။